ဢဝ်ပုမ်ႇလွင်ႈၼမ်ႉတဝ်ႈၵႄႈၶႅၼ်ႇ။ မိူဝ်ႈႁိုင်သေႁိုင်ပူၼ်ႉမႃး ပွၵ်ႈၼိုင်ႈယဝ်ႉၼၼ်ႉ မီးၸၢႆးၼုမ်ႇၵူၼ်းၽၢၼ်ဢွၼ်ႇၵေႃႉၼိုင်ႈ မီးၸိုဝ်ႈဝႃႈ သၢႆသိၼ် ပိုင်ႈဢိင်ယူႇတီႈၼႂ်းႁိူၼ်းၶႃးလဵၵ်ႉလဵၵ်ႉဢွၼ်ႇ တီႈၼႂ်းမူႇဝၢၼ်ႈတီႈၼိုင်ႈ။ ၵူႈဝၼ်းဝၼ်း သၢႆသိၼ်ၵေႃႈ တေဢွၵ်ႇၵႂႃႇႁႃၽိုၼ်း တီႈၼႂ်းပႃႇထိူၼ်ႇလိုၵ်ႉသေ ပိူဝ်ႈတႃႇတေမႃးၶၢႆပၼ်သထေး လႄႈ ဢဝ်ငိုၼ်းမႃးသိုဝ်ႉၵိၼ်ၶဝ်ႈၽၵ်းသေ လဵင်ႉသၢႆၸႂ်ၵႂႃႇၵူႈဝၼ်းဝၼ်း။ လႄႈ ဝၼ်းၼိုင်ႈ မိူဝ်ႈၽွင်းဢၼ်သၢႆသိၼ် တိုၵ်ႉပႆၶဝ်ႈၵႂႃႇတီႈၼႂ်းပႃႇထိူၼ်ႇလိုၵ်ႉသေ ၵမ်းၼၼ်ႉ ဢၼ်ပဵၼ်သၢႆသိၼ်ၵေႃႈ ၸင်ႇလႆႈၶဝ်ႈၵႂႃႇထူပ်းႁၼ် ဢၼ်ပဵၼ်မၢၵ်ႇၼမ်ႉတဝ်ႈလုၵ်ႈယႂ်ႇလုၵ်ႈၼိုင်ႈ ပဵၼ်သီၶမ်း တမ်းဝႆႉယူႇတီႈၼိူဝ်ၵွၼ်ႈႁိၼ်သေ မိူဝ်ႈယၢမ်းၼင်ႇၼၼ် သၢႆသိၼ်ၵေႃႈ ယိၼ်းပႅၵ်ႇပိူင်ႈၸႂ်တႄႉတႄႉ။ ၵမ်းၼၼ်ႉ သၢႆသိၼ်ၵေႃႈ ၸင်ႇလႆႈၶဝ်ႈၵႂႃႇလွႆးလွႆး လႄႈ ၸင်ႇလႆႈၵႂႃႇယုၵ်ႉဢဝ်မၢၵ်ႇၼမ်ႉတဝ်ႈလုၵ်ႈၼၼ်ႉၶိုၼ်ႈမႃး။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်မၢၵ်ႇၼမ်ႉတဝ်ႈၼၼ်ႉၵေႃႈ ၸင်ႇလႆႈၵိုင်ႉၵၢင်ႉ မီးၾႆးသႅင်သီလိူင်ဢွၵ်ႇမႃးသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးႁၢင်ႈတူဝ်ယိင်းသၢဝ်ၵေႃႉၼိုင်ႈ ဢွၵ်ႇမႃးတီႈၼမ်ႉတဝ်ႈလုၵ်ႈၼၼ်ႉသေ ၼၢင်းမီးၼႃႈတႃဢၼ်ႁၢင်ႈလီ လႄႈ ႁူၺ်ႇတႃဢၼ်ၸိုၼ်ႈသႂ် ပေႃးတၼ်းပဵၼ်ၼၢင်းၽီလီလီ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ယိင်းသၢဝ်ၵေႃႉၼၼ်ႉ ဢွၵ်ႇမႃးယဝ်ႉၵေႃႈ ၸင်ႇလႆႈၵပ်းသိုပ်ႇတူဝ်သေ လၢတ်ႈၼႄသၢႆသိၼ်ဝႃႈ မၼ်းၼၢင်းမီးၸိုဝ်ႈဝႃႈ မူဝ်။ ၼၢင်းယူႇတီႈၼႂ်းမၢၵ်ႇၼမ်ႉတဝ်ႈၼႆႉ ၵွပ်ႈမၼ်းၼၢင်းပဵၼ်ၼၢင်းၽီ မၼ်းထုၵ်ႇၶင်ဝႆႉယူႇတီႈၼႂ်းမၢၵ်ႇၼမ်ႉတဝ်ႈၼႆႉ ၶၢဝ်းတၢင်းပေႃးႁိုင်။ လႄႈ မၼ်းၼၢင်းလၢတ်ႈၼႄဝႃႈ ၼမ်ႉတႃမၼ်းၼၢင်းၼႆႉ ပဵၼ်ၼမ်ႉတႃၵႄႈၶႅၼ်ႇ လႄႈ တေၸွႆႈႁဵတ်းႁႂ်ႈ လွင်ႈဢၼ်ၶႂ်ႈပဵၼ်ၼၼ်ႉ ပဵၼ်လွင်ႈတႄႉၼႆသေ မိူဝ်ႈယၢမ်းၼင်ႇၼၼ် သၢႆသိၼ်လႆႈငိၼ်းယဝ်ႉၵေႃႈ ၸင်ႇလႆႈတိုၼ်ႇတဵၼ်ႈၸႂ်ၼႃႇ လႄႈ ၸင်ႇယွၼ်းႁႂ်ႈမူဝ်ၼႆႉ ၸွႆႈထႅမ်မၼ်း ႁႂ်ႈပူၼ်ႉဢွၵ်ႇလွင်ႈတၢင်းယၢၵ်ႈၽၢၼ်ၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်မူဝ်ၵေႃႈ ၸင်ႇလႆႈႁွင်ႉႁႆႈသေ ႁႂ်ႈၼမ်ႉတႃမၼ်းၼၢင်းဢွၵ်ႇမႃး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼမ်ႉတႃၶွင်ၼၢင်းမူဝ်ၵေႃႈ ၸင်ႇလႆႈယဵၼ်းပဵၼ်တႅင်ႈၶမ်းသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်သၢႆသိၼ်ၵေႃႈ ၸင်ႇလႆႈယိၼ်းၸူမ်းတေႃႇၼၢင်းမူဝ်သေ ၸင်ႇလႆႈဢဝ်ၶမ်းၸိူဝ်းၼၼ်ႉ ပွၵ်ႈမိူဝ်းတီႈႁိူၼ်း လႄႈ ၸင်ႇႁဵတ်းႁႂ်ႈဢၼ်ပဵၼ်သၢႆသိၼ်ၼႆႉ လႆႈပဵၼ်သထေးၵႂႃႇၸူဝ်ႈၽႅပ်ႉတႃယူႇယဝ်ႉ။ သၢႆသိၼ်ၵေႃႈ ၸင်ႇလႆႈႁဵတ်းႁိူၼ်းလင်ယႂ်ႇသေ ယူႇတီႈၼႂ်းမိူင်း လႄႈ ၸႂ်ႉၸၢတ်ႈပၢၼ်ယူႇၼင်ႇမီးတၢင်းသိူဝ်းၸႂ်။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်သၢႆသိၼ်ၵေႃႈ သမ်ႉႁူႉမိူၼ်ၼင်ႇဝႃႈ တူဝ်ၸဝ်ႈၵဝ်ႇ ဢမ်ႇပႆႇမီးတၢင်းသိူဝ်းၸႂ် ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်ယူႇတီႈႁိမ်းၶၢင်ႈၶဝ်သေ လႄႈ ဢမ်ႇၸႂ်ႈတၢင်းသိူဝ်းဢၼ်တႄႉၼႆသေ ၵမ်းၼၼ်ႉ ဢၼ်ပဵၼ်သၢႆသိၼ်ၵေႃႈ ၸင်ႇလႆႈၸႂ်ထိုင်မူဝ် လႄႈ ၵမ်းၼၼ်ႉၵေႃႈ ၸင်ႇလႆႈဝူၼ်ႉထိုင် မူဝ်ယိင်းသၢဝ်ဢၼ်ႁၢင်ႈလီ ယူႇတီႈၼႂ်းၼမ်ႉတဝ်ႈၵႄႈၶႅၼ်ႇၼၼ်ႉလႄႈ ၵမ်းၼၼ်ႉ သၢႆသိၼ်ၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ပွၵ်ႈၵႂႃႇႁႃ မူဝ်တီႈၼႂ်းပႃႇထိူၼ်ႇလိုၵ်ႉ။ လႄႈ မိူဝ်ႈဢၼ်သၢႆသိၼ်ပွၵ်ႈမႃးႁႃတီႈၼႂ်းပႃႇထိူၼ်ႇၼႆႉၵေႃႈ ၶဝ်ၸင်ႇလႆႈမႃးထူပ်းၵၼ်တင်းယိင်းမူဝ်သေ လႄႈ မူဝ်ၵေႃႈ ယင်းတိုၵ်ႉယူႇတီႈၼႂ်းၼမ်ႉတဝ်ႈလုၵ်ႈၼၼ်ႉယူႇမိူၼ်ၵဝ်ႇ။ လႄႈ ဢၼ်ပဵၼ်ၼၢင်းမူဝ်ၵေႃႈ ယင်းတိုၵ်ႉႁၢင်ႈလီ လႄႈ မီးလွင်ႈဢုၼ်ႇၸႂ် ပေႃးဝႃႈလႆႈႁၼ်လွင်ႈတၢင်းယုမ်ႉဢွၼ်ႇမၼ်းၼၢင်း။ ၵမ်းၼၼ်ႉ ဢၼ်ပဵၼ်သၢႆသိၼ်ၵေႃႈ ၸင်ႇလႆႈယွမ်းတၢင်းၽိတ်း ၵွပ်ႈပိူဝ်ႈဝႃႈ မၼ်းၵုမ်ႇၵွင်ႈမဝ်းၸွမ်းငိုၼ်းၶမ်းၵူၺ်းသေ လႆႈပွႆႇၽႃႈပႅတ်ႈမူဝ်ၵႂႃႇ ဝၼ်းမိူဝ်ႈၼၼ်ႉၼႆသေ လႄႈ ၵမ်းၼၼ်ႉ ဢၼ်ပဵၼ်မူဝ်ၵေႃႈ ၸင်ႇလႆႈဝၢင်းၶႂၢင်းပၼ်သၢႆသိၼ်သေ ၶႃတင်းသွင်ၵေႃႈ ၸင်ႇလႆႈၸႂ်ႉၸၢတ်ႈပၢၼ်ယူႇႁူမ်ႈၵၼ်သေ မီးတၢင်းသိူဝ်းၸႂ် တီႈၼႂ်းပႃႇထိူၼ်ႇ လႄႈ ႁူမ်ႈလူၺ်ႈၼမ်ႉတဝ်ႈၵႄႈၶႅၼ်ႇၵေႃႈ ယင်းတိုၵ်ႉၸွႆႈထႅမ် ႁႂ်ႈၶႃတင်းသွင် လႆႈယူႇမူၼ်ႈမူၼ်ႈသိူဝ်းသိူဝ်း ယူႇတီႈၼႂ်းပႃႇထိူၼ်ႇၼႆႉၵႂႃႇ ၶၢဝ်းတၢင်းႁိုင်ယူႇယဝ်ႉ။ လႄႈ ဢပုမ်ႇဢၼ်ၼႆႉၵေႃႈ သွၼ်ႁႂ်ႈႁဝ်းႁူႉဝႃႈ တႅၵ်ႈသမ်ႉဝႃႈ တေမီးငိုၼ်းၶမ်းတမ်ႇၼမ်တၢၼ်ႇႁိုဝ်ၵေႃႈယဝ်ႉ သင်ၸိူင်ႉဝႃႈ ဢမ်ႇမီးၵူၼ်းယူႇတီႈႁိမ်းၶၢင်ႈ လႄႈ မီးၵူၼ်းပွင်ႇၸႂ် လႄႈ လွင်ႈဢုၼ်ႇၸႂ်ၵေႃႈ ဢမ်ႇတဵမ်ထူၼ်ႈ။ လႄႈ ဢပုမ်ႇဢၼ်ၼႆႉၵေႃႈ လႆႈသုတ်းၵႂႃႇတီႈၼႆႈယဝ်ႉၶႃႈ ၵူႈၵေႃႉ။ ၾၢၵ်ႇၵူတ်းလၢႆႉ ၵူတ်းသျႄး လႄႈ တိတ်းတၢမ်းဝႆႉပၼ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။